မီးၵၢၼ်လမ်ႇလွင်ႈ လူဝ်ႇလႆႈၸူးတူၺ်း ထွမ်ႇတၢင်းၼႆႉၶႃႈ။ တူၺ်းဝၼ်းလီ ၼႃႇ ႁႃဝၼ်းလီလီ တႃႇမီးလွင်ႈၶိုၼ်ႈယႂ်ႇ။ ၵွပ်ႈဝႃႈဝၼ်းလီ ပဵၼ်ဢၼ်လမ်ႇလွင်ႈဝႆႉ ၼႂ်းၵၢၼ်တႄႇၸႃႉမဵဝ်းမႂ်ႇမႂ်ႇ။ ႁဵတ်းၵၢၼ်မဵဝ်းလႂ်ၵေႃႈယဝ်ႉ ၵူႈၼႃႈၵၢၼ် ဢၼ်လမ်ႇလွင်ႈ ၵၢၼ်မင်ႇၵလႃႇ ၵူႈမဵဝ်းမဵဝ်း တင်းၽုၺ်ႇသႅင်ႇ ၶၢႆႉႁိူၼ်း ၵေႃႇသၢင်ႈ ပၢင်ၶႅၵ်ႇ ၽုၺ်ႇၸူၵ်ႈလၢပ်ႈ ယွၼ်းသူး တိုၼ်းလူဝ်ႇလႆႈတူၺ်းဝၼ်းလီမႅၼ်ႉမႅၼ်ႉ။ တူၺ်းဝၼ်းလီ ၽုၺ်ႇၼႃႈၵၢၼ်မႂ်ႇ သႅင်ႇၶၢႆၶူဝ်းမႂ်ႇ။ တူၺ်းဝၼ်းလီ ၶိုၼ်ႈႁိူၼ်းမႂ်ႇ တႄႇၸႃႉၶဝ်ႈယူႇမႂ်ႇ။ တူၺ်းဝၼ်းလီ ၶၢႆႉႁွင်ႈ ၶၢႆႉႁေႃ ၶၢႆႉႁိူၼ်း။ တူၺ်းဝၼ်းလီ မင်ႇၵလႃႇႁိူၼ်းၵဝ်ႇ ၶိုၼ်ႈႁိူၼ်းမႂ်ႇ။ တူၺ်းဝၼ်းလီ တၢမ်းႁိုဝ် ၶၢႆႉၶဵင်ႇၽြႃး ၸဝ်ႈတီႈ။ တူၺ်းဝၼ်းလီ ၶုတ်းလိၼ် ထူမ်လိၼ်။ တူၺ်းဝၼ်းလီ ပူၵ်းသဝ်ၸွမ် ၽင်သဝ်ဢဵၵ်ႇ။ တူၺ်းဝၼ်းလီ ၽုၺ်ႇပၢႆႉသႅင်ႇၶၢႆၶူဝ်း ပၢႆႉၵုမ်ႇပၼီႇ။ တူၺ်းဝၼ်းလီ သိုဝ်ႉၵႃးမႂ်ႇ ၵႃးၵဝ်ႇ ၵႃးမိုဝ်းသွင်။ တူၺ်းဝၼ်းလီ ႁဵတ်းပွႆးပၢင်ၶႅၵ်ႇ ၵိၼ်ၶႅၵ်ႇတႅင်ႇငၢၼ်း။ တူၺ်းဝၼ်းလီ လူင်းလၢႆးမိုဝ်းၼႂ်းၽိုၼ်လိၵ်ႈၵူပ်ႉၵူႈ။ တူၺ်းဝၼ်းလီ တေၵိူတ်ႇလုၵ်ႈ ၽႃႇဢဝ်လုၵ်ႈဢွၵ်ႇ။ တူၺ်းဝၼ်းလီ လၢင်ႉႁႅင်းထၢတ်ႈ လၢင်ႉၽလင်း။ တူၺ်းဝၼ်းလီ ဢၼ်လမ်ႇလွင်ႈ တိုၵ်ႉမီးထႅင်ႈတင်းၼမ်။ ၶႂ်ႈႁဵတ်းမဵဝ်းလႂ်ႁႂ်ႈတႅတ်ႈတေႃး လူဝ်ႇပိုင်ႈဢိင်ဝၼ်းလီ တီႈၵိုင်ႇဢၢပ်ႈၼႂ်းဝၼ်းလႄႈ တင်းဝၼ်းမီးႁႅင်းထၢတ်ႈ တီႈလီလႄႈ တီႈဢမ်ႇလီၼၼ်ႉ ဢမ်ႇမိူၼ်ၵၼ်ၶႃႈဢေႃႈ။ ပႃးၸႂ်ၶႂ်ႈတိူင်ႇပၢင်ႇ ၸူးတူၺ်းဝၼ်းလီ တီႈမီးမင်ႇၵလႃႇ ၵပ်းသိုပ်ႇမႃးလႆႈတီႈၶႃႈႁဝ်း ပေႃႈသြႃႇတိူၼ်းလီ မိူင်းထႆး တေလႆႈငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ။ သင်ဝႃႈ သေႁၢင်ႈလီၶဝ် ၽူႈၵူၼ်းႁၢင်ႈလီၶဝ် ၶႂ်ႈ ပႃးဝႃႇသၼႃႇ သူၼ်ၸႂ်ပႃးၸႂ်ၼႃႇ ၶႂ်ႈၸူးတူၺ်းၼႃႇ ၵေႃႈၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0656699363။ သမ်ႉထႅင်ႈၵမ်းၼိုင်ႈၶႃႈ 0656699363 ၼႆၶႃႈဢေႃႈ။ ၸွႆႈလၢတ်ႈၸိုဝ်ႈမိူင်းတီႈႁဝ်းၵိူတ်ႇ ဝၼ်းၵိူတ်ႇ လိူၼ်ၵိူတ်ႇ ပီၵိူတ်ႇ ၶၢဝ်းယၢမ်းၵိူတ်ႇ မႃးပၼ် ၸႅင်ႈၸႅင်ႈလႅင်းလႅင်း တႅတ်ႈတႅတ်ႈတေႃးတေႃး ၶႅမ်ႉၶႅမ်ႉသေၵမ်းၶႃႈ။ ယဝ်ႉၵေႃႈ ႁူမ်ႈပႃးတင်းႁႂ်ႈလႆႈႁၢင်ႈႁႅၼ်းဝႆႉ ၶေႃႈထၢမ်ၼၼ်ႉ တဵမ်ထူၼ်ႈမူၼ်ႈၸႂ်ဝႆႉသေၵမ်းၶႃႈ။ ၵႃႈၶၼ်ၶူးတၢင်ႇၵုင်ႇသြႃႇ 360 ယၼ်ႉၼႆၶႃႈဢေႃႈ။ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ ၶႃႈႁဝ်းပေႃႈသြႃႇတိူၼ်းလီ မိူင်းထႆး မႂ်ႇသုင်ၶႃႈ။